မႂ်ႇသုင်ၶႃႈ။ ၶွင်ႉယူႇထုပ်ႉ LK သပွႆး ႁူမ်ၸူမ်းႁပ်ႉတွၼ်ႈ တႆးၵေႃႉႁဝ်းၶဝ်ၵူႈၵေႃႉ။ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးလဝ်ႈလၢတ်ႈလွင်ႈၸိူင်း ၵုၼ်ၸၼ်ႇသႃႇသေႇၼႃႇ ပဵၼ်ၸိူင်းၸိုဝ်ႈသဵင်ယႂ်ႇၶွင်မိူင်းဢိၼ်ႇတိယ ဢၼ်လႆႈႁပ်ႉဝၢၵ်ႈၶၼႅၼ်းတဵမ်ထိုင်ႁူဝ် 100%။ ၼႂ်းၸူင်းႁူဝ်ၼႆႉ တေလဝ်ႈလၢတ်ႈထိုင် လွင်ႈၵုၼ်ၸၼ်ႇ ၽူႈယိင်းၵေႃႉဢွၼ်တၢင်းသုတ်း ၼႂ်းတပ်ႉသိုၵ်းၵၢင်ႁၢဝ်မိူင်းဢိၼ်ႇတိယ။ မၼ်းၼၢင်းလႆႈၶတ်းၸႂ်သၢၼ်ၶတ်းလႄႈ ပၢၵ်ႈပႅတ်ႈ ၼႂ်းတူင်ႇဝူင်းလွင်ႈၽူႈၸၢႆးပဵၼ်ယႂ်ႇ။ ယိင်းႁၢၼ်ၵုၼ်ၸၼ်ႇသႃႇသေႇၼႃႇ မၼ်းၼၢင်းမီးတူဝ်တူၼ်တႄႉတႄႉလႄႈ ၸိူင်းႁူဝ်ၼႆႉၵေႃႈ လႆႈဢဝ်လွင်ႈၶွင်မၼ်းၼၢင်း မႃးသိုပ်ႇႁဵတ်းပဵၼ်ၸိူင်း။ ႁဝ်းမႃးထွမ်ႇတူၺ်းၸွမ်းၵၼ်ဝႃႈ ၵုၼ်ၸၼ်ႇ ၸွင်ႇတေလတ်းၶၢမ်ႈလွင်ႈယၢပ်ႇၽိုတ်ႇၸိူဝ်းၼႆႉလႆႈယူႇႁိုဝ်။ ဢွၼ်တၢင်းတေၶဝ်ႈထွမ်ႇ ၶႃႈႁဝ်းယွၼ်းၵေႃႉလၢႆႉ ၵေႃႉသပ်ႉသၶရၢႆႉ ပဵၼ်ႁႅင်းၸႂ်ပၼ်ၵၼ်ၽွင်ႈၶႃႈၼႃႈ။ ၸွင်ႇပႃႈၼဵၵ်းပၼ်ၶႃႈ။ ပေႃးၼဵၵ်းပၼ်ယဝ်ႉ ႁဝ်းၵႂႃႇထွမ်ႇတူၺ်းၸွမ်းၵၼ်ၶႃႈ။ ၸိူင်းႁဝ်းၵေႃႈ တႄႇမႃးတီႈ ၼႂ်းႁိူဝ်းမိၼ်။ ၵုၼ်ၸၼ်ႇ မၼ်းၼၢင်းမီးလွင်ႈတိုၼ်ႇတဵၼ်ႈတႄႉတႄႉ ဢၼ်လႆႈၶိုၼ်ႈၶိူင်ႈမိၼ်ပွၵ်ႈဢွၼ်တၢင်းသုတ်း။ မၼ်းၼၢင်းၸင်ႇပိုတ်ႇႁူးလႅင်းသေ ယွၼ်ႉၶႂ်ႈတူၺ်းတၢင်းႁၢင်ႈလီသၽႃႇဝၼိူဝ်ၵၢင်ႁၢဝ်။ ၵူၺ်းၵႃႈ ထုၵ်ႇပီႈဢၢႆႈမၼ်းၶတ်းၶႂၢင် ယွၼ်ႉပီႈဢၢႆႈမၼ်းၶႂ်ႈလပ်း။ ၸဝ်ႈၼႃႈတီႈၵေႃႉၼိုင်ႈ လႆႈႁၼ်မႅၼ်ႈသေ ၸင်ႇဢွၼ်ဢဝ်မၼ်းၼၢင်းၵႂႃႇတီႈႁွင်ႈၵူၼ်းႁေႃႈမၼ်း ပိူဝ်ႈတႃႇတေလႆႈႁၼ်တၢင်းႁၢင်ႈလီတဵမ်တဵမ်။ မၼ်းၼၢင်းမီးလွင်ႈတိုၼ်ႇတဵၼ်ႈၸူမ်းသိူဝ်းၸႂ်ႁင်းမၼ်းတႄႉတႄႉ။ ၵူၼ်းႁေႃႈႁိူဝ်းမိၼ်ၵေႃႈ လႆႈပၼ်မၼ်းၼၢင်းယိပ်းတူၺ်းၶိူင်ႈၵုမ်းထိင်းႁိူဝ်းမိၼ်။ ယၢမ်းၼၼ်ႉ မၼ်းၼၢင်းၸူမ်းသိူဝ်းၸႂ်တႄႉတႄႉ မၼ်းၼၢင်းၸင်ႇယွၼ်းၶႂၢင်ႉၼင်ႈတူၺ်းတီႈၵူၼ်းႁေႃႈမၼ်း။ ၵူၼ်းႁေႃႈၵေႃႉၼၼ်ႉ ၸင်ႇလၢတ်ႈဝႃႈ ဢမ်ႇပႆႇလႆႈၼႃႈ၊ ပေႃးသူယင်းဢမ်ႇပႆႇလႆႈပဵၼ်ၵူၼ်းႁေႃႈႁိူဝ်းမိၼ် ဝႃႈၼႆ။ လွင်ႈၼႆႉၸင်ႇပဵၼ်လွင်ႈတၢင်း ႁဵတ်းႁႂ်ႈမၼ်းၼၢင်းမီးလွင်ႈတိုၼ်ႇတဵၼ်ႈ ၸွမ်းလွင်ႈၼွၼ်းၾၼ် ဢၼ်မၼ်းၼၢင်းၶႂ်ႈပဵၼ်ၵူၼ်းႁေႃႈႁိူဝ်းမိၼ် တႄႇဢဝ်ဝၼ်းၼၼ်ႉမႃး။ ၵူၺ်းၵႃႈ ၵေႃႉပဵၼ်မႄႈလႄႈပီႈဢၢႆႈ ဢမ်ႇႁၼ်လီၸွမ်း။ ၶဝ်လၢတ်ႈဝႃႈ မၼ်းပဵၼ်ၵႂႃႇဢမ်ႇလႆႈ လႄႈ မၼ်းၵေႃႈပဵၼ်လွင်ႈယၢပ်ႇၼႃႇ တႃႇၽူႈယိင်းၵေႃႉၼိုင်ႈ တေပဵၼ်ၵူၼ်းႁေႃႈႁိူဝ်းမိၼ်လႆႈ ၼႆလႄႈ ပီႈဢၢႆႈလႄႈတင်းမႄႈမၼ်း ၸင်ႇႁႂ်ႈမၼ်းၼၢင်း လိုမ်းပႅတ်ႈလွင်ႈၼွၼ်းၾၼ်ၼၼ်ႉသေလႃႈ ဝႃႈၼႆ။ ၵူၺ်းၵႃႈ ၵေႃႉပဵၼ်ပေႃႈတႄႉ ဢမ်ႇပဵၼ်ၼင်ႇၼၼ်။ ပေႃႈမၼ်းၼၢင်းပွင်ႇၸႂ်လႄႈ ၵမ်ႉထႅမ်မၼ်းၼၢင်း ၼင်ႇတဵမ်တဵမ်ထူၼ်ႈထူၼ်ႈ။ တႄႇဢဝ်ဝၼ်းၼၼ်ႉမႃး ၸၢတ်ႈပၢၼ်မၼ်းၼၢင်းၵေႃႈ မီးလွင်ႈတွင်ႉၾႃႉၵၢင်ႁၢဝ်ၵူၺ်းၵူၺ်း။ ၵၢၼ်ပဵၼ်ၽူႈႁေႃႈႁိူဝ်းမိၼ် ၶေႃႈမုၼ်းၵပ်းၵၢႆႇလူၺ်ႈႁိူဝ်းမိၼ် လႄႈ ၼမ်ႉၵတ်ႉတၢင်းၶႅၼ်ႇ တႃႇတေလႆႈပဵၼ်ၵူၼ်းႁေႃႈႁိူဝ်းမိၼ် ၸၢတ်ႈပၢၼ်တီႈမီးယိူင်းမၢႆ မၼ်းႁဵတ်းႁႂ်ႈၵုၼ်ၸၼ်ႇ မီးတၢင်းသိူဝ်းၸႂ်တႄႉတႄႉ။ ၵူၺ်းၵႃႈ သဵၼ်ႈတၢင်းဢၼ်မၼ်းၼၢင်းၶႂ်ႈလႆႈၶႂ်ႈပဵၼ်ၼၼ်ႉၵေႃႈ မၼ်းဢမ်ႇလႆႈဢဝ်မွၵ်ႇႁၢင်ႈလီသိူဝ်ႇဝႆႉ။ မိူဝ်ႈထိုင်ဝၼ်းဝၢၵ်ႈၶၼႅၼ်း ၵၢၼ်တွပ်ႇလိၵ်ႈဢွၵ်ႇပိုၼ်ၽၢဝ်ႇ တႆးၵေႃႉမၼ်းၼၢင်းၼၼ်ႉ မီးလွင်ႈၸူမ်းသိူဝ်းၸႂ်တႄႉတႄႉ။ ၵူၺ်းၵႃႈ ၵုၼ်ၸၼ်ႇသမ်ႉ ၵုမ်ႇမႃးၼင်ႈငဝ်ယူႇၸွမ်းလွင်ႈဝၢၵ်ႈၶၼႅၼ်းမၼ်းၼၢင်း။ မၼ်းၼၢင်းတွပ်ႇလႆႈထိုင် 94% လႄႈဝႃႈပဵၼ်ဝၢၵ်ႈဢၼ်တွပ်ႇလႆႈသုင်တႄႉတႄႉ။ ယွၼ်ႉမၼ်းၼၢင်းႁူႉဝႃႈ လူၺ်ႈလွင်ႈၵၢၼ်တွပ်ႇလိၵ်ႈလႆႈဝၢၵ်ႈသုင်ၼင်ႇၼႆ ပေႃႈမႄႈမၼ်းၼၢင်း တိုၼ်းတေမီးလွင်ႈမုင်ႈမွင်း တႃႇႁႂ်ႈမၼ်းၼၢင်းသိုပ်ႇၶိုၼ်ႈၸၼ်ႉၸွမ်ထႅင်ႈ။ ၵူၺ်းမၼ်းၼၢင်းသမ်ႉ ဢမ်ႇၶႂ်ႈလႆႈလွင်ႈၸိူင်ႉၼၼ် ယွၼ်ႉမၼ်းၼၢင်းၶႂ်ႈႁဵၼ်းၵၢၼ်ပဵၼ်ၽူႈႁေႃႈႁိူဝ်းမိၼ်။ တႆးၵေႃႉမၼ်းၼၢင်း တီႈလႆႈငိၼ်းၼင်ႇၼၼ် ၸင်ႇပၼ်တၢင်းႁၼ်ထိုင် ႁႂ်ႈမၼ်းၼၢင်းလၢတ်ႈၼႄၵူၼ်းၼႂ်းႁိူၼ်းဝႃႈ မၼ်းၼၢင်းၶႂ်ႈသိုပ်ႇႁဵၼ်းၵၢၼ်ပဵၼ်ၵူၼ်းႁေႃႈႁိူဝ်းမိၼ်ၼႆ။ ၵူၺ်းၵႃႈ မၼ်းၼၢင်းၵေႃႈဢမ်ႇႁတ်းၶႃႈ။ မိူဝ်ႈမၼ်းၼၢင်းပွၵ်ႈမႃးထိုင်ႁိူၼ်း ၸင်ႇလႆႈႁၼ်ဝႃႈ ပေႃႈမႄႈမၼ်းၼၢင်း ႁဵတ်းပၢင်ပွႆးႁူမ်ၸူမ်း ဢၼ်မၼ်းၼၢင်းတွပ်ႇလိၵ်ႈလႆႈဝၢၵ်ႈသုင်။ ပၢင်ပွႆးယႂ်ႇလူင် မီးပီႈၼွင်ႉလႄႈၵူၼ်းတင်းၼမ် မႃးႁူမ်ႈၵိၼ်ၾရီး ဢေႃႈ လၢတ်ႈၽိတ်းၶႃႈ မႃးႁူမ်ႈငိၼ်းၸူမ်းၸွမ်း တင်းၼမ်တင်းလၢႆ။ ပေႃႈမႄႈမၼ်းၼၢင်း လႆႈမွၵ်ႇလၢတ်ႈၼႄၵူၼ်းတင်းၼမ် ၵဵဝ်ႇလူၺ်ႈဢၼ်မၼ်းၼၢင်း တေလႆႈသိုပ်ႇၶိုၼ်ႈႁဵၼ်းၸၼ်ႉၸွမ် လႄႈၶဝ်ၵေႃႈမီးလွင်ႈမုင်ႈမွင်းၼႂ်းတူဝ်မၼ်းၼၢင်းတႄႉတႄႉ။ ၸင်ႇႁဵတ်းႁႂ်ႈမၼ်းၼၢင်း ဢမ်ႇႁတ်းယွၼ်းၶႂၢင်းတီႈၵေႃႉပဵၼ်ပေႃႈမႄႈ။ မၼ်းၼၢင်းၸင်ႇတေလၢတ်ႈၼႄပီႈဢၢႆႈမၼ်း။ ၵူၺ်းၵႃႈ ပီႈဢၢႆႈမၼ်းၵေႃႈဢမ်ႇထွမ်ႇ လႄႈယင်းၸၼ်ဢဝ်မၼ်းၼၢင်းၵႂႃႇၵႃႈၸွမ်းၵၼ်ထႅင်ႈ။ ၵုၼ်ၸၼ်ႇၶတ်းၸႂ်မွၵ်ႇလၢတ်ႈၼႄပီႈဢၢႆႈမၼ်းယူႇ။ ၵူၺ်းၵႃႈ သဵင်ၽဵင်းၵႂၢမ်းၵေႃႈႁႅင်းၼႃႇ ဢမ်ႇလႆႈငိၼ်းသဵင်။ ၵမ်းၼၼ်ႉ မၼ်းၼၢင်းၸင်ႇသုတ်ႇလူမ်းၶဝ်ႈၼႂ်းပွတ်ႇတဵမ်တဵမ်သေ ႁွင်ႉသႅၼ်ႇလၢတ်ႈဢွၵ်ႇမႃးဝႃႈ မၼ်းၼၢင်းတေဢမ်ႇသိုပ်ႇၶိုၼ်ႈႁဵၼ်းၸၼ်ႉၸွမ် မၼ်းၼၢင်းတေၵႂႃႇႁဵၼ်းပဵၼ်ၵူၼ်းႁေႃႈႁိူဝ်းမိၼ်ၵူၺ်း ဝႃႈၼႆ။ ၽွင်းမၼ်းၼၢင်းႁွင်ႉသႅၼ်ႇလၢတ်ႈၼၼ်ႉ သမ်ႉမႅၼ်ႈၽွင်းဢၼ်ၾႆးတူၵ်းၵႂႃႇလႄႈ သဵင်ၽဵင်းလႆႈတဵတ်ႇယဵၼ်သေ ၸင်ႇႁဵတ်းႁႂ်ႈၵူၼ်းၵူႈၵေႃႉဢၼ်ယူႇဝႆႉၼႂ်းပွႆးၼၼ်ႉ ငိၼ်းတဵမ်သွင်ႁူးႁူၵႂႃႇၵမ်းလဵဝ်ၶႃႈ။ ပီႈဢၢႆႈလႄႈမႄႈမၼ်းၼၢင်း ၸင်ႇႁွင်ႉဢဝ်မၼ်းၼၢင်းၵႂႃႇလၢတ်ႈတီႈတၢင်းၼႂ်း ဝႃႈႁႂ်ႈမၼ်းၼၢင်းလိုမ်းပႅတ်ႈလွင်ႈၼၼ်ႉသေလႃႈ ဝႃႈၼႆ။ ၵူၺ်းၵႃႈ ၵုၼ်ၸၼ်ႇၵေႃႈဢမ်ႇယွမ်း။ ၵေႃႉပဵၼ်ပေႃႈၸင်ႇတေၶဝ်ႈၵႂႃႇဢုပ်ႇဢူဝ်း ႁႂ်ႈပီႈဢၢႆႈလႄႈမႄႈမၼ်းဢွၵ်ႇၵႂႃႇတၢင်းၼွၵ်ႈၵွၼ်ႇ။ ၸိူင်းႁဝ်းၵေႃႈတတ်းမႃးတီႈၵေႃႉပဵၼ်ပေႃႈယုမ်ႉသေ ဢွၵ်ႇၼွၵ်ႈႁွင်ႈမႃး။ ၵေႃႉပဵၼ်မႄႈၸင်ႇထၢမ်ဝႃႈ လုၵ်ႈယွမ်းၵၢၼ်ႉယဝ်ႉၸွင်ႇၸႂ်ႈ။ ပေႃႈၸင်ႇတွပ်ႇၶိုၼ်းလူၺ်ႈဝႆႁူဝ်ၼႄ ပွင်ႇဝႃႈ ပေႃႈလႆႈဝၢင်းၶႂၢင်းဢၼုၺၢတ်ႈပၼ်ၵုၼ်ႇၸၼ်ႇ တႃႇတေၵႂႃႇၽိုၵ်းႁဵၼ်းၵၢၼ်ပဵၼ်ၵူၼ်းႁေႃႈႁိူဝ်းမိၼ်ယဝ်ႉ။ သိုပ်ႇၼၼ်ႉ ၵုၼ်ႇၸၼ်ႇၸင်ႇလႆႈၵႂႃႇယွၼ်းၶဝ်ႈႁဵၼ်းၵၢၼ်မိၼ်။ ၵူၺ်းၵႃႈ ပီၼႆႉ ၶဝ်လႆႈမၵ်းမၼ်ႈဝႃႈ ၵၢၼ်ႁဵၼ်းလူဝ်ႇလႆႈသုင်သေၼႆႉၼႆသေ ၵုၼ်ႇၸၼ်ႇၵေႃႈ ပွၵ်ႈၵႂႃႇတွပ်ႇလႆႈသေ မႃးယွၼ်းၶိုၼ်ႈႁဵၼ်းထႅင်ႈ။ ပွၵ်ႈၼႆႉသမ်ႉ ၶဝ်လႆႈမၵ်းမၼ်ႈၸၼ်ႉလိၵ်ႈသုင်သေၼႆႉၼႆထႅင်ႈသေ ၵုၼ်ႇၸၼ်ႇၵေႃႈ ဢမ်ႇယွမ်းၵၢၼ်ႉငၢႆႈငၢႆႈ။ မၼ်းၼၢင်းပွၵ်ႈၵႂႃႇတွပ်ႇလႆႈသေ မႃးယွၼ်းႁဵၼ်းၵၢၼ်မိၼ်ထႅင်ႈ။ ပွၵ်ႈၼႆႉတႄႉ ၸၼ်ႉလိၵ်ႈၼႆၵေႃႈၽၢၼ်ႇယဝ်ႉ။ ၵူၺ်းၵႃႈ သမ်ႉတိတ်းယူႇတီႈၵႃႈႁဵၼ်းမၼ်း သုင်လိူဝ်ၵဝ်ႇလၢႆပုၼ်ႈ။ မၼ်းပူၼ်ႉလိူဝ်တႃႇၵူၼ်းၼႂ်းႁိူၼ်းတေၵမ်ႉထႅမ်လႆႈလႄႈ ၸင်ႇႁဵတ်းႁႂ်ႈမၼ်းၼၢင်းလႆႈတၢင်းမွင်ၸႂ်တႄႉတႄႉ။ လွင်ႈၼွၼ်းၽၼ်မၼ်းၼၢင်း ဢၼ်ၶႂ်ႈပဵၼ်ၽူႈႁေႃႈႁိူဝ်းမိၼ် ၸဵမ်လဵၵ်ႉတေႃႇပေႃးယႂ်ႇမႃးၼႆႉၵေႃႈ လႆႈသုတ်းသဵင်ႈၵႂႃႇ။ ၸဝ်ႉဝၼ်းသိုပ်ႇမႃး ပေႃႈမၼ်းၼၢင်းလႆႈဢဝ်ၽိုၼ်ၶၢဝ်ႇမႃးဝၢင်းဝႆႉပၼ်မၼ်းၼၢင်း။ မၼ်းပဵၼ်ၽိုၼ်ၶၢဝ်ႇဢၼ်ၽုၺ်ႇႁပ်ႉတပ်ႉၵၢင်ႁၢဝ် ဢၼ်ပဵၼ်ၽူႈယိင်းပွၵ်ႈဢွၼ်တၢင်းသုတ်း ၸင်ႇႁဵတ်းႁႂ်ႈလွင်ႈၼွၼ်းၽၼ်မၼ်းၼၢင်း လႆႈႁိူဝ်ႈလႅင်းမႃးထႅင်ႈပွၵ်ႈၼိုင်ႈ။ သမ်ႉဝႃႈမၼ်းဢမ်ႇၸႂ်ႈၵၢၼ်မိၼ်တႃႇပၢႆးမၢၵ်ႈမီး ဢၼ်လႆႈဝၢင်းၽႅၼ်ဝႆႉၵေႃႈယဝ်ႉ ၵေႃႉပဵၼ်မႄႈလႄႈတင်းပီႈဢၢႆႈ ဢမ်ႇႁၼ်လီၸွမ်းသေဢိတ်း တႃႇတေႁႂ်ႈမၼ်းၼၢင်းၵႂႃႇပဵၼ်သိုၵ်း ၵွပ်ႈၶဝ်ႁူႉလီဝႃႈ မၼ်းတုၵ်ႉၶတၢၼ်ႇလႂ်။ ၶဝ်လႆႈၶတ်းၸႂ်လၢတ်ႈႁႂ်ႈၵေႃႉပဵၼ်ပေႃႈ ၸွႆႈႁၢမ်ႈႁႂ်ႈၵုၼ်ႇၸၼ်ႇလႅၵ်ႈလၢႆႈၸႂ် ၵူၺ်းၵႃႈမၼ်းၵေႃႈဢမ်ႇတၼ်းယဝ်ႉ။ သိုပ်ႇမႃး ဝၼ်းဢၼ်လိူၵ်ႈသိုၵ်းႁၢၼ်ၵေႃႈထိုင်မႃး လူၺ်ႈမီးၵၢၼ်ၸၢမ်း လွင်ႈပိင်ႇၺႃႇတၢင်းႁူႉ လွင်ႈၵတ်ႉၶႅၼ်ႇ လွင်ႈပၢႆးယူႇလီ လူၺ်ႈလွင်ႈလႅတ်းၽၢႆ လၢႆၸိူဝ်းလၢႆလွင်ႈၶွင်ၵုၼ်ႇၸၼ်ႇ ၸင်ႇႁဵတ်းႁႂ်ႈမၼ်းၼၢင်းၽၢၼ်ႇၵၢၼ်လိူၵ်ႈသိုၵ်းႁၢၼ်ယိင်းလႆႈၵေႃႉလဵဝ်မၼ်းၼၢင်း။ မၼ်းၼၢင်းၵေႃႈၸင်ႇၼႅတ်ႈသိုပ်ႇၾူၼ်းပွင်ႇၶၢဝ်ႇလီပၼ်ၵေႃႉပဵၼ်ပေႃႈ။ သိုပ်ႇၼၼ်ႉ မၼ်းၼၢင်းၸင်ႇထုၵ်ႇႁွင်ႉၵႂႃႇၸႅတ်ႈတူဝ်ၶိင်း မိူဝ်ႈၶေႃႈတွပ်ႇမၼ်းဢွၵ်ႇမႃးဝႃႈ ၼမ်ႉၼၵ်းတူဝ်မၼ်းၼၢင်းလိူဝ်ၵႂႃႇ 7 ၵီႇလူဝ်ႇ လႄႈတၢင်းသုင်ၵေႃႈဢမ်ႇထိုင်တီႈဢၼ်မၵ်းမၼ်ႈ ယွမ်းၵႂႃႇ 1 သဵၼ်း ၸင်ႇႁဵတ်းႁႂ်ႈမၼ်းၼၢင်းဢမ်ႇၽၢၼ်ႇသေ လႆႈပွၵ်ႈႁိူၼ်းၵႂႃႇလူၺ်ႈလွင်ႈမွင်ၸႂ်ထႅင်ႈ။ ၸဝ်ႉဝၼ်းသိုပ်ႇမႃး ၵေႃႉပဵၼ်ပေႃႈလႆႈၶဝ်ႈမႃးပၼ်ႁႅင်းၸႂ်မၼ်းၼၢင်း လူၺ်ႈတေၸွႆႈႁႂ်ႈမၼ်းၼၢင်း ယွမ်းၼမ်ႉၼၵ်း 7 ၵီႇလူဝ်ႇ ၼႂ်းၶၢဝ်းတၢင်း 1 လိူၼ်ႁႂ်ႈလႆႈ လႄႈပၼ်တၢင်းႁၼ်ထိုင်ႁႂ်ႈၵုၼ်ႇၸၼ်ႇ တၢင်ႇယွၼ်းၶႂၢင်းၵဵဝ်ႇလူၺ်ႈတၢင်းသုင်မၼ်းၼၢင်း ယွမ်း 1 သဵၼ်းၼၼ်ႉ။ သိုပ်ႇၼၼ်ႉၵေႃႈ ႁႂ်ႈၽြႃးၸဝ်ႈပဵၼ်ၽူႈထတ်းသိၼ်။ ၵုၼ်ႇၸၼ်ႇလႆႈလႅၵ်ႈလၢႆႈတူဝ်ၸႂ်တႃႇယွမ်းၼမ်ႉၼၵ်း လူၺ်ႈမီးပေႃႈယူႇႁိမ်းၶၢင်ႈသေ ပဵၼ်ၵေႃႉၸွႆႈထႅမ်ၼႂ်းၵူႈလွင်ႈလွင်ႈ။ ၶဝ်သွင်ၵေႃႉပေႃႈလုၵ်ႈ ၸင်ႇလႆႈဢွၼ်ၵၼ်လုၵ်ႉၸဝ်ႉၸဝ်ႉသေ ဢွၵ်ႇဢဵၼ်ႁႅင်းလႅၼ်ႈၸွမ်းၵၼ် ၵိၼ်ၵေႃႈၵိၼ်မိူၼ်ၵၼ်။ ၵူၺ်းၵႃႈ ၵၢၼ်ယွမ်းၼမ်ႉၼၵ်းဢၼ်ဝႃႈၼၼ်ႉ မၼ်းၵေႃႈဢမ်ႇၸႂ်ႈလွင်ႈငၢႆႈငၢႆႈ။ ၵူႈပွၵ်ႈၵူႈပွၵ်ႈ တီႈမၼ်းၼၢင်း လဵၼ်ႈဢဵၼ်ႁႅင်းသေလႄႈ ၼမ်ႉၼၵ်းဢမ်ႇယွမ်းၸွမ်းၼင်ႇဢၼ်ဝူၼ်ႉဝႆႉလႄႈ ၸင်ႇႁဵတ်းႁႂ်ႈမၼ်းၼၢင်း ၵႆႉၵႆႉၶႂ်ႈယွမ်းထွတ်ႇၸႂ်။ ၵူၺ်းၵႃႈ ၵေႃႉပဵၼ်ပေႃႈၵေႃႈ ဢမ်ႇယွမ်းၵၢၼ်ႉ၊ မၼ်းၶတ်းၸႂ်ပုၵ်းတိုၼ်ႇႁႅင်းၸႂ်ပၼ်လုၵ်ႈမၼ်းတႃႇသေႇ။ မိူဝ်ႈၶဝ်ဢမ်ႇယွမ်းၵၢၼ်ႉ လိုၼ်းသုတ်း ၶဝ်ၸင်ႇထိုင်တီႈယိူင်းဢၢၼ်း။ ၵုၼ်ႇၸၼ်ႇလႆႈၵႂႃႇၵူတ်ႇထတ်းတူဝ်ၶိင်းထႅင်ႈ။ မိူဝ်ႈလဵဝ် ၼမ်ႉၼၵ်းမၼ်းၼၢင်းၽၢၼ်ႇယဝ်ႉ၊ ၵူၺ်းၵႃႈ တိုၵ်ႉၶၢင်ႉယူႇတီႈတၢင်းသုင်။ ႁူဝ်ၼႃႈသိုၵ်း ၸင်ႇဢွၼ်ဢဝ်မၼ်းၼၢင်း ၸၢမ်းၵႂႃႇၼင်ႈတီႈၼင်ႈႁေႃႈႁိူဝ်းမိၼ်၊ ၸင်ႇလႆႈႁၼ်ဝႃႈ ၶႅၼ်ၶႃမၼ်းၼၢင်းယၢဝ်း ထိုင်တီႈတေႁေႃႈလႆႈယူႇၼႆလႄႈ ၸင်ႇႁဵတ်းႁႂ်ႈမၼ်းၼၢင်း ၶဝ်ႈပဵၼ်သိုၵ်းႁၢၼ်ယိင်းလႆႈယဝ်ႉ။ ၵုၼ်ႇၸၼ်ႇ လႆႈၶဝ်ႈႁဵၼ်းႁူႉလႄႈ လဵပ်ႈႁဵၼ်းၼႂ်းတပ်ႉသိုၵ်း ၼင်ႇၸူမ်းၸူမ်းသိူဝ်းသိူဝ်း။ လိုၼ်းသုတ်း ၶၵ်ႉတွၼ်ႈၵၢၼ်သွၼ်ၵေႃႈ သုတ်းလူင်း။ မၼ်းၼၢင်းပွၵ်ႈႁိူၼ်းမႃး ၵဵပ်းသိူဝ်ႈၶူဝ်း တႃႇႁၢင်ႈႁႅၼ်း ၶဝ်ႈႁဵတ်းၵၢၼ်ၼႂ်းတပ်ႉသိုၵ်း။ ၵေႃႉပဵၼ်ပီႈဢၢႆႈ ၸင်ႇၶဝ်ႈမႃးပၼ်တၢင်းႁၼ်ထိုင် ႁႂ်ႈၵုၼ်ႇၸၼ်ႇ တႅပ်းတတ်းသဵၼ်ႈၸႂ်မႂ်ႇထႅင်ႈၵမ်းၼိုင်ႈ။ ယွၼ်ႉၶဝ်မႆႈၸႂ်တႃႇၵေႃႉပဵၼ်ၼွင်ႉ။ ၵၢၼ်ပဵၼ်သိုၵ်းႁၢၼ်ဢၼ်ဝႃႈၼၼ်ႉ မၼ်းဢမ်ႇငၢႆႈငၢႆႈ လႄႈ မၼ်းၵေႃႈတုၵ်ႉၶၼႃႇ။ ၵုၼ်ႇၸၼ်ႇ သမ်ႉပဵၼ်ၽူႈယိင်းထႅင်ႈသေ လွင်ႈတုၵ်ႉၶၼၼ်ႉ ယိင်ႈၶႅၼ်းၼႃႇလိူဝ်ၽူႈၸၢႆးလၢႆလၢႆပုၼ်ႈ။ မၼ်းၼၢင်းၼႆၵေႃႈ ပွင်ႇၸႂ်ၼိူဝ်လွင်ႈပီႈဢၢႆႈမၼ်း မႆႈၸႂ်တႃႇမၼ်းယူႇ။ ၵူၺ်းၵႃႈ မၼ်းၼၢင်းၵေႃႈ လိူၵ်ႈသဵၼ်ႈတၢင်း ၸွမ်းၼင်ႇလွင်ႈၼွၼ်းၽၼ်မၼ်းၼၢင်းႁႂ်ႈလႆႈ။ တတ်းၸိူင်းမႃးတီႈၼႂ်းတပ်ႉသိုၵ်းၵၢင်ႁၢဝ် ၶွင်မိူင်းဢိၼ်ႇတိယႃႉ ႁူဝ်ၼႃႈၸင်ႇၶဝ်ႈမႃးပွင်ႇလႅင်းထိုင်သိုၵ်းႁၢၼ်ၵူႈၵေႃႉ ၵဵဝ်ႇလူၺ်ႈၵၢၼ်လႅၵ်ႈလၢႆႈတူဝ် ဢမ်ႇဝႃႈတေလႆႈဢဝ်ၶႅပ်းႁၢင်ႈသၢဝ်လဝ်းလဝ်းဢွၵ်ႇ၊ ႁၢမ်ႈလၢတ်ႈလွင်ႈတႂ်ႈသိၼ်ႈတႂ်ႈသိူဝ်ႈ၊ ႁၢမ်ႈလွၼ်ႈသိူဝ်ႈၶူဝ်း ၸင်ႇႁဵတ်းႁႂ်ႈၸိူဝ်းသိုၵ်းႁၢၼ်သဵင်ႈၸႂ်ၵႂႃႇ။ ၶဝ်ၸင်ႇထၢမ်ဝႃႈ ယွၼ်ႉသင်။ ၽွင်းယၢမ်းၼင်ႇၼၼ် ၸင်ႇမီးၽူႈၸၢႆး ပဵၼ်တေႃးသသေ ဢွၵ်ႇမႃးၼႂ်းႁွင်ႈၼမ်ႉ ယွၼ်ႉၵုၼ်ႇၸၼ်ႇၶဝ်ႈႁွင်ႈၼမ်ႉတီႈၼၼ်ႈ။ မၼ်းၼၢင်းႁႃႁွင်ႈၼမ်ႉၽူႈယိင်းဢမ်ႇႁၼ် လႄႈ မၼ်းၼၢင်းၼႆၵေႃႈ ၶႂ်ႈၶိုၼ်ႈထၢင်တႄႉတႄႉ။ မိူဝ်ႈမၼ်းၼၢင်းဢွၵ်ႇမႃးၼႂ်းႁွင်ႈၼမ်ႉၼၼ်ႉ သိုၵ်းႁၢၼ်ၵူႈၵေႃႉ ၸင်ႇဢွၼ်ၵၼ်ဢၢမ်းလူင်ၵႂႃႇ။ ၵွပ်ႈပိူဝ်ႈဝႃႈ မၼ်းၼၢင်းပဵၼ်ယိင်းႁၢၼ်ၵေႃႉဢွၼ်တၢင်းသုတ်းလႄႈ မီးၵေႃႉလဵဝ်ၵူၺ်း တီႈၼႂ်းတပ်ႉသိုၵ်း။ ၸၢတ်ႈပၢၼ်မၼ်းၼၢင်း တီႈၼႂ်းတပ်ႉသိုၵ်းၵေႃႈ ၸင်ႇတႄႇတင်ႈဢဝ်တီႈၼၼ်ႈမႃး။ ႁူဝ်ၼႃႈပွင်ႇလႅင်းပၼ်ႁႂ်ႈၵုၼ်ႇၸၼ်ႇ ၵႂႃႇၽိုၵ်းႁေႃႈႁိူဝ်းမိၼ်ၸွမ်းၶူးၽိုၵ်း။ ၼႂ်း 10 မိၼိတ်ႉ မၼ်းၼၢင်းၸူမ်းသိူဝ်းၼႃႇ တီႈတေလႆႈၽိုၵ်း။ မၼ်းၼၢင်းၸင်ႇၵႂႃႇႁႃတီႈလႅၵ်ႈသိူဝ်ႈၶူဝ်း ၵူၺ်းၵႃႈ မၼ်းဢမ်ႇမီးႁွင်ႈတႃႇၽူႈယိင်း။ မၼ်းၼၢင်းၸင်ႇၼႅတ်ႈလႅၼ်ႈပွၵ်ႈၵႂႃႇလႅၵ်ႈတီႈၼႂ်းႁွင်ႈၼွၼ်းမၼ်းၼၢင်း။ ပေႃးယဝ်ႉၵေႃႈ ၼႅတ်ႈလႅၼ်ႈပွၵ်ႈမႃး ၵူၺ်းၵႃႈ မၼ်းၵေႃႈဢမ်ႇၶိုတ်းတၼ်းၶၢဝ်းယၢမ်း။ ၶူးၽိုၵ်းၵေႃႈလႆႈဢဝ်ၶိူင်ႈၶိုၼ်ႈသေ ဢမ်ႇပႂ်ႉမၼ်းၼၢင်းယဝ်ႉ။ လႄႈမၼ်းၼၢင်းယင်းထုၵ်ႇႁူဝ်ၼႃႈဝႃႈထႅင်ႈဝႃႈ မၼ်းၼၢင်းဢမ်ႇႁဵတ်းၸွမ်းၶၢဝ်းယၢမ်းၽဵၼ်ႈၽဵၼ်ႈ။ မိူဝ်ႈၵုၼ်ႇၸၼ်ႇလၢတ်ႈၼႄဝႃႈ မၼ်းဢမ်ႇမီးတီႈလၢႆႈၶူဝ်း ႁူဝ်ၼႃႈၵေႃႈၸင်ႇဝႃႈ မၼ်းၼၢင်းႁႃတၢင်းၵႄႈတူဝ်ၵူၺ်း ၸင်ႇပၼ်တၢမ်ႇႁႂ်ႈမၼ်းၼၢင်း ၵႂႃႇၸုၵ်းယူႇတီႈဝၢင်းႁိူဝ်းမိၼ်တင်းၶိုၼ်း။ ဝၼ်းသိုပ်ႇမႃး မိူဝ်ႈမၼ်းၼၢင်းလႆႈႁပ်ႉၶေႃႈၸီႉသင်ႇၵႂႃႇၽိုၵ်းႁိူဝ်းမိၼ် မၼ်းၼၢင်းၵေႃႈၼႅတ်ႈလႅၼ်ႈၵႂႃႇလၢႆႈၶူဝ်းတီႈႁွင်ႈသေ ၼႅတ်ႈလႅၼ်ႈပွၵ်ႈမႃး မိူၼ်ၵဝ်ႇၶႃႈ။ မၼ်းၼၢင်းဢမ်ႇမႃးၶိုတ်းတၼ်းၶၢဝ်းယၢမ်းလႆႈသေ ထုၵ်ႇၺႃးႁူဝ်ၼႃႈလႃႇထႅင်ႈယဝ်ႉ။ ပွၵ်ႈၼႆႉတႄႉ မၼ်းၼၢင်းၸင်ႇတိုတ်ႉဢဝ်ပီႇတူႇမႃးႁႄႉသေ ဢဝ်ၽႃႈၵင်ႈမႃးႁႄႉယဝ်ႉ ႁဵတ်းပဵၼ်တီႈလႅၵ်ႈၶူဝ်းမၼ်းၼၢင်း။ ဝၼ်းသိုပ်ႇမႃး မၼ်းၼၢင်းၵေႃႈလႆႈလၢႆႈၶူဝ်းသေ မႃးပႂ်ႉၸဵမ်ၸဝ်ႉ။ ၵူၺ်းၵႃႈဝၼ်းၼႆႉ ၶူးၽိုၵ်းသမ်ႉပၼ်ၶေႃႈဢၢင်ႈဝႃႈ မိူဝ်ႈၼႆႉမၼ်းဢမ်ႇပေႃးယူႇလီၼႆသေ ဢမ်ႇသွၼ်ပၼ်မၼ်းၼၢင်း။ လွင်ႈပဵၼ်တႄႉယဝ်ႉ ၶဝ်ၵူၺ်းၵူဝ်ဝႃႈ ပေႃးလႆႈၶိုၼ်ႈၶိူင်ႈၸွမ်းၽူႈယိင်းၼႆ ၶဝ်ဝူၼ်ႉဝႃႈ ပေႃးမီးပၼ်ႁႃမႃးၼႆ ၽူႈယိင်းၶဝ်ၼႆႉ တေႁွင်ႉသႅၼ်ႇသေ ဢမ်ႇမီးသတိ လႄႈဢမ်ႇမီးလွင်ႈၵတ်ႉၶႅၼ်ႇပဵင်းပေႃး တႃႇတေၵုမ်းထိင်းၶိူင်ႈလႆႈၼႆသေ ၵူဝ်ဝႃႈႁိူဝ်းမိၼ်တေၸၢင်ႈတူၵ်း။ ၶူးၽိုၵ်းလႆႈဢဝ်ၶေႃႈဢၢင်ႈၶေႃႈၼႆႉသေ ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈ လူၺ်ႈဢမ်ႇၽိုၵ်းသွၼ်ပၼ်မၼ်းၼၢင်း။ မိူဝ်ႈလႂ်လႄႈ လႆႈၶိုၼ်ႈၶိူင်ႈၸွမ်းၶူးၽိုၵ်းၼႆၵေႃႈ ၶူးၽိုၵ်းတေဢမ်ႇပၼ်မၼ်းၼၢင်းပဵၼ်ၵူၼ်းႁေႃႈ လိူဝ်သေတေၸဵပ်းႁူဝ်ၸွမ်းလွင်ႈထုၵ်ႇႁႄႉႁၢမ်ႈမၼ်းၼၢင်းယဝ်ႉ။ မၼ်းၼၢင်းၵေႃႈဢမ်ႇၸၢင်ႈၶဝ်ႈႁႃၽႂ်လႆႈသေၵေႃႉ။ သိုၵ်းႁၢၼ်ၶဝ်ၵေႃႈဢမ်ႇလၢတ်ႈတေႃႇမၼ်း လႄႈယင်းထၢင်ႇလဵၵ်ႉမၼ်းၼၢင်း ၵူႈၸိူဝ်ႉၵူႈလွင်ႈ။ သိုၵ်းႁၢၼ်တီႈမီးၸၼ်ႉတႅမ်ႇလိူဝ် မိူဝ်ႈလႆႈႁၼ်မၼ်းၼၢင်းၼႆ ၶဝ်ၶတ်းၸႂ်ပၢႆႈတၢင်းမၼ်းၼၢင်းယူႇတႃႇသေႇ ယွၼ်ႉၶဝ်ဢမ်ႇၶႂ်ႈပၼ်လွင်ႈၼပ်ႉယမ်ၽူႈယိင်း။ တူင်ႇဝူင်းၶွင်ၵူၼ်းမိူင်းဢိၼ်ႇတိယၼႆႉၶႃႈၼႃႇ ၵမ်ႈပႃႈၼမ် ၽူႈၸၢႆးတေပဵၼ်ယႂ်ႇၼိူဝ်ၽူႈယိင်းတႄႉတႄႉ။ ၵၢၼ်တီႈမီးၽူႈယိင်းတေမႃးႁဵတ်းလွင်ႈဢၼ်ၽူႈၸၢႆးၶဝ်ႁဵတ်း လႄႈပေႃးႁၼ်ၽူႈယိင်းမီးလွင်ႈၵတ်ႉၶႅၼ်ႇလိူဝ်သေၶဝ်ၼႆ ၶဝ်တိုၼ်းဢမ်ႇၵျိူၵ်ႈ။ ၶဝ်ၸင်ႇၶတ်းၸႂ်တဵၵ်းတဵင်လွင်ႈၼမ်ႉၵတ်ႉၶွင်မၼ်းၼၢင်းဝႆႉ။ လွင်ႈတၢင်းတင်းမူတ်းၼႆႉ မၼ်းပဵၼ်လွင်ႈဢၼ်ၵုၼ်ႇၸၼ်ႇလႆႈထူပ်းႁင်းၵူၺ်းမၼ်းၼၢင်း။ မိူဝ်ႈၶၢဝ်းယၢမ်းပူၼ်ႉၵႂႃႇ ဝၼ်းဢၼ်ပိုၼ်ၽႄႈဝၢၵ်ႈၶၼႅၼ်းၵေႃႈႁွတ်ႈထိုင်မႃး။ ၼႄႉၼွၼ်းဝႃႈ ၵုၼ်ႇၸၼ်ႇလႆႈဝၢၵ်ႈတႅမ်ႇသုတ်း လူၺ်ႈၸူဝ်ႈမူင်းၵၢၼ်မိၼ်ၶွင်မၼ်းၼၢင်းမီး 11 ၸူဝ်ႈမူင်းၵူၺ်း။ ႁူဝ်ၼႃႈသိုၵ်းၸၼ်ႉသုင်ၸင်ႇထၢမ်မၼ်းၼၢင်းဝႃႈ သူဢမ်ႇယူႇလီၵိၼ်ဢမ်ႇဝၢၼ်ႁႃႉ၊ သူယွၼ်းလိုဝ်ႈႁႃႉ ၼႆႁင်းမၼ်းၼၢင်းယူႇ။ မၼ်းၼၢင်းၸင်ႇတွပ်ႇဝႃႈ ဢမ်ႇၸႂ်ႈၶႃႈ ၼႆသေ သိုပ်ႇသေၼၼ်ႉ ႁူဝ်ၼႃႈသိုၵ်းၵေႃႉၼၼ်ႉ ၸင်ႇဢွၼ်ဢဝ်မၼ်းၼၢင်းၵႂႃႇၸၢမ်းၼမ်ႉၵတ်ႉ ဝႃႈမၼ်းၼၢင်းၸွင်ႇထုၵ်ႇလီသိုပ်ႇယူႇတီႈၼႆႈလႆႈၼႆ လူၺ်ႈႁႂ်ႈမၼ်းၼၢင်းႁေႃႈႁိူဝ်းမိၼ်ၼႄ။ ႁူဝ်ၼႃႈသိုၵ်းလႆႈႁဵတ်းမိူၼ်ပဵၼ်ငဝ်းလၢႆးလမ်ႇလွင်ႈသေ သင်ႇႁႂ်ႈမၼ်းၼၢင်းဢဝ်ၶိူင်ႈလူင်းၵိုတ်းႁႂ်ႈၽႂ်းတီႈသုတ်း။ လူၺ်ႈလွင်ႈၵတ်ႉၶႅၼ်ႇၶွင်မၼ်းၼၢင်း လွင်ႈၼႆႉဢမ်ႇမီးလွင်ႈယၢပ်ႇသင်တႃႇတေဢဝ်ၶိူင်ႈလူင်းၵိုတ်း။ မၼ်းၼၢင်းမုင်ႈႁၼ်ဢွင်ႈတီႈတႃႇတေဢဝ်ၶိူင်ႈလူင်းၵိုတ်း လႄႈ ယိုၼ်ယၼ်ၶေႃႈသင်ႇဝႃႈ တေဢဝ်ၶိူင်ႈလူင်းၵိုတ်းတီႈ 12 ၼႃႇလီႇ။ ၵူၺ်းၵႃႈ ႁူဝ်ၼႃႈသိုၵ်းၸင်ႇလၢႆႈၶေႃႈၸီႉသင်ႇႁႂ်ႈဢဝ်ၶိူင်ႈလူင်းၵိုတ်းတီႈ 8 ၼႃႇလီႇ။ မၼ်းပဵၼ်ၵုၼ်ဢွၼ်ႇလဵၵ်ႉလဵၵ်ႉ။ မၼ်းၼၢင်းတင်ႈသတိမၼ်ႈမၼ်ႈသေ ၶတ်းၸႂ်ၵုမ်းထိင်းၶိူင်ႈဢၼ်မီးပၼ်ႁႃလႆႈလီယဝ်ႉ ဢဝ်ၶိူင်ႈလူင်းၵိုတ်းလႆႈဢွင်ႇမၢၼ်။ ႁူဝ်ၼႃႈသိုၵ်းမုင်ႈႁၼ်လွင်ႈၼမ်ႉၵတ်ႉမၼ်းၼၢင်းသေ သိုပ်ႇၼၼ်ႉ တၢမ်တူဝ်ႁူဝ်ၼႃႈသိုၵ်းၸင်ႇပဵၼ်ၵေႃႉမႃးၽိုၵ်းသွၼ်ပၼ်မၼ်းၼၢင်း။ ၵုၼ်ႇၸၼ်ႇလႆႈပွၵ်ႈမႃးမီးလွင်ႈသိူဝ်းၸႂ်ထႅင်ႈပွၵ်ႈၼိုင်ႈသေ မီးလွင်ႈမၼ်ႈၸႂ်ၼမ်တိူဝ်းၶိုၼ်ႈမႃးထႅင်ႈ။ မၼ်းၼၢင်းမီးလွင်ႈႁတ်းႁၢၼ်တႃႇတေၵႂႃႇၼင်ႈၵိၼ်ၶဝ်ႈၸွမ်းၽူႈၸၢႆးၶဝ်။ ၵၢၼ်ၽိုၵ်းၶွင်မၼ်းၼၢင်းပဵၼ်ၵႂႃႇလႆႈလူၺ်ႈလီ။ မၼ်းၼၢင်းလႆႈၽိုၵ်းၼမ်တိူဝ်းၶိုၼ်ႈ။ မိူဝ်ႈထိုင်ဝၼ်းပိုၼ်ၽၢဝ်ႇဝၢၵ်ႈၵၢၼ်ၽိုၵ်း မၼ်းၼၢင်းၸင်ႇလႆႈပဵၼ်ၵေႃႉဢၼ်ၵတ်ႉၶႅၼ်ႇလိူဝ်ပိူၼ်ႈ လူၺ်ႈၸူဝ်ႈမူင်းၵၢၼ်မိၼ် 127 ၸူဝ်ႈမူင်း လႄႈ လႆႈႁပ်ႉလိူၵ်ႈပဵၼ်ႁူဝ်ၼႃႈၵၢၼ်မိၼ်ပဵၼ်ၸုမ်း လႄႈ လႆႈပဵၼ်ၽူႈပၼ်တၢင်းႁူႉၸၼ်ႉသုင်။ မိူဝ်ႈထိုင်ဝၼ်းပၼ်တၢင်းႁူႉ မၼ်းၼၢင်းၵေႃႈသပ်းလႅင်းလႆႈလီတႄႉတႄႉ။ ယူႇၵမ်းၼိုင်ႈ ႁူဝ်ၼႃႈသိုၵ်းၸင်ႇသင်ႇသိုၵ်းႁၢၼ်ထႅင်ႈၵေႃႉၼိုင်ႈ ၶိုၼ်ႈမႃးလၢတ်ႈတၢင်မၼ်းၼၢင်း။ မိူဝ်ႈမၼ်းၼၢင်းထၢမ်ဝႃႈ ပဵၼ်ယွၼ်ႉသင် ပဵၼ်လွင်ႈသင်ၶႃႈၼႆၼၼ်ႉ ႁူဝ်ၼႃႈၵေႃႈဢမ်ႇယွမ်းတွပ်ႇ ၵူၺ်းသင်ႇႁႂ်ႈသိုၵ်းႁၢၼ်ၵေႃႉၼၼ်ႉ သိုပ်ႇလၢတ်ႈယူႇၼင်ႇၼၼ်။ ယဝ်ႉၵေႃႈႁႂ်ႈၵုၼ်ႇၸၼ်ႇၼင်ႈလူင်း။ ပွၵ်ႈၼႆႉ ၵုၼ်ႇၸၼ်ႇဢမ်ႇယိူၼ်ႉလႆႈယဝ်ႉ မၼ်းၼၢင်းဢမ်ႇႁဵတ်းၸွမ်းၶေႃႈၸီႉသင်ႇ။ ႁူဝ်ၼႃႈၸင်ႇႁႂ်ႈမၼ်းၼၢင်းၸၢမ်းႁႅင်းသိုၵ်းႁၢၼ်ၵေႃႉၼၼ်ႉ။ ၼႄႉၼွၼ်းဝႃႈမၼ်းၼၢင်းဢမ်ႇပေႉလႆႈ။ ႁူဝ်ၼႃႈၵေႃႈၸင်ႇသင်ႇႁႂ်ႈၸၢမ်းထႅင်ႈလၢႆလၢႆၵမ်း ထိုင်တီႈမိုဝ်းမၼ်းၼၢင်းသၼ်ႇသေ ၼမ်ႉတႃၸိုမ်းယွႆႉဢွၵ်ႇမႃး။ ႁူဝ်ၼႃႈၸင်ႇတွပ်ႇဝႃႈ ၼႆႉယဝ်ႉ လွင်ႈတၢင်းဢၼ်ၽူႈယိင်းဢမ်ႇထုၵ်ႇလီမႃးယူႇဢွင်ႈတီႈၼႆႈ။ သူဢူၼ်ႈဢွၼ်ႇ ၼမ်ႉတႃလႄႈလွင်ႈၸႂ်လဵၵ်ႉသူၼၼ်ႉ မၼ်းဢမ်ႇႁဵတ်းႁႂ်ႈၽူႈၶဵၼ်ၸႂ်ဢူၼ်ႈ။ သိုၵ်းႁၢၼ်ၼၼ်ႉ ၼွင်းလိူတ်ႈ ဢမ်ႇၸႂ်ႈၼွင်းၼမ်ႉတႃ။ ၶၢဝ်းယၢမ်းၼၼ်ႉ ၵုၼ်ႇၸၼ်ႇ ယိၼ်းႁူႉဝႃႈ မၼ်းၼၢင်းဢမ်ႇမီးၽႂ် လႄႈ ပဵၼ်ဢၼ်တိူဝ်ႉၸႂ်တႄႉတႄႉ ၵူၺ်းလႆႈၵဵပ်းလွင်ႈၸိူဝ်းၼၼ်ႉ ဝႆႉၼႂ်းၵၢင်ၸႂ်လိုၵ်ႉလိုၵ်ႉမၼ်းၼၢင်း။ မိူဝ်ႈထိုင်မႃးၶိုၼ်းၼိုင်ႈ လွင်ႈယိူၼ်ႉၵၼ်ႈမၼ်းၼၢင်းၵေႃႈ လႆႈသုတ်းသဵင်ႈ။ မၼ်းၼၢင်းလႆႈၵႂႃႇၸၼ်ပလၵ်ႉၾႆး ၶိူင်ႈၸၢၵ်ႈပၢင်မူၼ်ႈသိူဝ်းၶဝ်ဢွၵ်ႇ တီႈႁဵတ်းႁႂ်ႈမၼ်းၼၢင်းဢမ်ႇၸၢင်ႈလပ်း။ သိုပ်ႇၼၼ်ႉ မၼ်းၼၢင်းၵေႃႈ ၸင်ႇလၢတ်ႈလွင်ႈၶမ်ၸႂ်မၼ်းၼၢင်းဢွၵ်ႇမႃးဝႃႈ ႁဝ်းဢမ်ႇၶႂ်ႈပဵၼ်ၵူၼ်းၸၢမ်းႁႅင်း၊ ႁဝ်းၶႂ်ႈပဵၼ်ၵူၼ်းႁေႃႈႁိူဝ်းမိၼ် ဢမ်ႇၸႂ်ႈၵူၼ်းမႅၵ်ႇႁိူဝ်းမိၼ်။ သူၸဝ်ႈၵူဝ်ဝႃႈ ႁဝ်းတေလႆႈပဵၼ်ႁူဝ်ၼႃႈသိုၵ်းၵၢင်ႁၢဝ်သေ သူတေလႆႈမႃးပၼ်လွင်ႈၼပ်ႉယမ်ႁဝ်းၼႆႁႃႉ။ ပေႃးၸိူင်ႉၼၼ် ႁႂ်ႈသူၸဝ်ႈယူႇၸွမ်းလွင်ႈထၢင်ႇယႂ်ႇတူဝ်သူၸဝ်ႈၼၼ်ႉၵႂႃႇ ၼင်ႇၵၢင်ၸႂ်လႃႈ ၼႆသေ သိုပ်ႇၼၼ်ႉ မၼ်းၼၢင်းၵေႃႈ လႆႈတႅမ်ႈၽိုၼ်လိၵ်ႈယွၼ်းဢွၵ်ႇသေ ၵဵပ်းၶူဝ်းမၼ်းၼၢင်း ပွၵ်ႈႁိူၼ်းၵမ်းလဵဝ်။ မိူဝ်ႈပွၵ်ႈထိုင်ႁိူၼ်း ပေႃႈလႄႈမႄႈမၼ်းၵေႃႈ မႆႈၸႂ်တွၼ်ႈတႃႇမၼ်းၼၢင်း ၸင်ႇႁႂ်ႈမၼ်းၼၢင်းၵႂႃႇၶဝ်ႈႁူမ်ႈပၢင်ၶႅၵ်ႇၶွင်တႆးၵေႃႉမၼ်း။ ၵုၼ်ႇၸၼ်ႇၵေႃႈလႆႈၵႂႃႇ ယွၼ်ႉၶႂ်ႈထူပ်းတႆးၵေႃႉ။ ၶဝ်လႆႈႁၼ်တႆးၵေႃႉၶဝ် ၵႃႈၸွမ်းၽဵင်း ၼင်ႇမီးလွင်ႈသိူဝ်းဢူၵ်းသိူဝ်းၸႂ် ပိူင်ႈၵၼ်တင်းမၼ်းၼၢင်း ဢၼ်လႆႈထူပ်းယူႇယၢမ်းလဵဝ်ၼႆႉတႄႉတႄႉ။ မိူဝ်ႈလႆႈဢုပ်ႇလၢတ်ႈၵၼ် ၸင်ႇလႆႈႁူႉဝႃႈ ၸၢတ်ႈပၢၼ်ၶွင်တႆးၵေႃႉမၼ်းၵေႃႈ ဢမ်ႇပိူင်ႈသင်ၵၼ်တင်းမၼ်းၼၢင်းၼင်ႇၵဝ်ႇ။ တႆးၵေႃႉမၼ်း ထုၵ်ႇၽူႈၸၢႆးဢဝ်ပေႉပုၼ်ႈ ယွၼ်ႉလူၺ်ႈၾိင်ႈထုင်းၽူႈၸၢႆးပဵၼ်ယႂ်ႇသေ ၸင်ႇႁဵတ်းႁႂ်ႈတႆးၵေႃႉမၼ်း ပွႆႇၽႃႈပႅတ်ႈလွင်ႈၼွၼ်းၾၼ်ၸဝ်ႈၵဝ်ႇသေ မႃးတႄႇၼႃႈႁိူၼ်းၼင်ႇၼႆ။ ၵုၼ်ႇၸၼ်ႇ တီႈလႆႈႁၼ်တႆးၵေႃႉမၼ်း လႅပ်ႈမိူၼ်မီးတၢင်းသိူဝ်းၼႃႇသေ မၼ်းၼၢင်းၸင်ႇပွၵ်ႈႁိူၼ်းၵႂႃႇ တိူင်ႇပၢင်ႇပေႃႈဝႃႈ မၼ်းၼၢင်းပွႆႇၽႃႈပႅတ်ႈလွင်ႈၼွၼ်းၾၼ်ယဝ်ႉ၊ မၼ်းၼၢင်းၶႂ်ႈတႄႇၼႃႈႁိူၼ်း ဝႃႈၼႆ။ ၵေႃႉပဵၼ်ပေႃႈၸင်ႇဢွၼ်ၵုၼ်ႇၸၼ်ႇ ၶဝ်ႈၵႂႃႇတီႈၼႂ်းႁွင်ႈႁုင်မိုဝ်ႉ။ ပေႃႈလႆႈဢဝ်ၶိူင်ႈၵိရိယႃႇလၢႆလၢႆၸိူဝ်းသေ မႃးထၢမ်မၼ်းၼၢင်း၊ ၵူၺ်းၵႃႈမၼ်းၼၢင်းၵေႃႈ ဢမ်ႇႁူႉသေၸိူဝ်း။ ပွင်ႇဝႃႈ ပေႃႈဢမ်ႇႁၼ်လီၸွမ်း လွင်ႈတူင်ႇဝူင်းၽူႈၸၢႆးပဵၼ်ယႂ်ႇ။ ပေႃႈမီးပၢႆးဝူၼ်ႉဝႃႈ ၽူႈယိင်းလႄႈၽူႈၸၢႆး မီးလွင်ႈၽဵင်ႇပဵင်းၵၼ်။ ပေႃႈဢမ်ႇၶႂ်ႈႁႂ်ႈၵုၼ်ႇၸၼ်ႇပဵၼ်မိူၼ်မႄႈ ဢမ်ႇၼၼ် ပဵၼ်မိူၼ်ၽူႈယိင်းတၢင်ႇၵေႃႉ တီႈဢမ်ႇလႆႈႁဵတ်းၸွမ်းလွင်ႈၼွၼ်းၾၼ်ၸဝ်ႈၵဝ်ႇ ၵူၺ်းလႆႈလဵင်ႉလုၵ်ႈလႄႈ လုမ်းလႃးၸဝ်ႈၽူဝ်ၵူၺ်း။ ယွၼ်ႉၼၼ်လႄႈ မိူဝ်ႈပူၼ်ႉမႃး ပေႃႈလႆႈလဵင်ႉၵုၼ်ႇၸၼ်ႇမႃး ၼင်ႇဢမ်ႇမီးလွင်ႈတဵၵ်းတဵင်ၵၢင်ၸႂ်သင်၊ ပၼ်ႁႅင်းႁႂ်ႈႁဵတ်းၸွမ်းၼင်ႇတၢင်းၶႂ်ႈလႆႈၶႂ်ႈပဵၼ်ၶွင်လုၵ်ႈ။ သမ်ႉဝႃႈတေႁူႉယူႇဝႃႈ လွင်ႈၼၼ်ႉမၼ်းတေယၢပ်ႇယဵၼ်းၶၢၼ်ၸႂ်တၢၼ်ႇလႂ် ပေႃႈတေၸွႆႈထႅမ်ၼင်ႇတဵမ်တီႈ။ မိူဝ်ႈၵုၼ်ႇၸၼ်ႇလႆႈငိၼ်းၼင်ႇၼၼ် ၸင်ႇႁဵတ်းႁႂ်ႈမၼ်းၼၢင်းမီးႁႅင်းၸႂ်ၶိုၼ်ႈမႃးထႅင်ႈပွၵ်ႈၼိုင်ႈ။ မၼ်းၼၢင်းလႆႈဢွၵ်ႇၶၢဝ်းတၢင်းပွၵ်ႈၵႂႃႇၶိုၼ်းတီႈတပ်ႉသိုၵ်းၵၢင်ႁၢဝ်။ ၾၢႆႇတၢင်းတပ်ႉသိုၵ်းလႆႈႁပ်ႉၶေႃႈၸီႉသင်ႇမႃး ႁႂ်ႈၶဝ်ႈႁူမ်ႈၸွႆႈသိုၵ်းဢၼ်လႆႈႁပ်ႉလွင်ႈမၢတ်ႇၸဵပ်းၼႂ်းပၢင်တိုၵ်း၊ သူင်ႇၶဝ်ႈၼမ်ႉတၢင်းၵိၼ် လႄႈ လႄႇလဵပ်ႈတူၺ်းလွင်ႈတူင်ႉၼိုင်ၶွင်ၽူႈၶဵၼ် ယဝ်ႉႁၢႆးငၢၼ်းတၢင်းၼိူဝ်။ ၵုၼ်ႇၸၼ်ႇလႆႈထုၵ်ႇသူင်ႇတူဝ်ၶဝ်ႈႁူမ်ႈၸွမ်းပွၵ်ႈၼႆႉ။ ၵေႃႉပဵၼ်ပီႈဢၢႆႈၵေႃႈ ပဵၼ်သိုၵ်းႁၢၼ်ယူႇဝႆႉတီႈၼၼ်ႈ။ မိူဝ်ႈပေႃႈမႄႈယူႇတၢင်းႁိူၼ်းလႆႈငိၼ်းၶၢဝ်ႇ ၵေႃႈပဵၼ်ဢၼ်မႆႈၸႂ်တႃႇလုၵ်ႈတင်းသွင်ဢၼ်ယူႇဝႆႉတီႈၼၼ်ႈတႄႉတႄႉ။ ဝၼ်းၼိုင်ႈ ၵုၼ်ႇၸၼ်ႇလႆႈဢွၵ်ႇလႄႇလဵပ်ႈတူၺ်းၸွမ်းၵႄႈတိၼ်လွႆ။ ၽွင်းယၢမ်းၼင်ႇၼၼ် ႁိူဝ်းမိၼ်ထႅင်ႈလမ်းၼိုင်ႈ ၸင်ႇထုၵ်ႇမွၵ်ႈယိုဝ်း။ ၾၢႆႇတၢင်းၵုၼ်ႇၸၼ်ႇတႄႉ ပၢႆႈလွတ်ႈဢွၵ်ႇမႃးလႆႈ။ ၸင်ႇပဵၼ်ၶၢဝ်ႇတူဝ်ႈမိူင်းဢိၼ်ႇတိယ တီႈမီးၽူႈယိင်းမႃးၶဝ်ႈႁူမ်ႈပၢင်တိုၵ်းၸွမ်း။ ၶဝ်မီးၶေႃႈထၢမ်ဝႃႈ ၼႂ်းမိူင်းဢိၼ်ႇတိယ ဢမ်ႇမီးၽူႈၸၢႆးယဝ်ႉႁႃႉ ထိုင်တီႈပေႃးလႆႈသူင်ႇၽူႈယိင်းၵႂႃႇၶဝ်ႈႁူမ်ႈပၢင်တိုၵ်း။ ပေႃးၽူႈယိင်းထုၵ်ႇၺွပ်းၵႂႃႇပဵၼ်ၶႃႈၶဝ်လူး တေပဵၼ်ၸိူင်ႉႁိုဝ်ၼႆ ၸင်ႇႁဵတ်းႁႂ်ႈၶၢဝ်ႇၼႆႉ မီးလွင်ႈတဵၵ်းတဵင်ထိုင်ၼႂ်းတပ်ႉသိုၵ်း။ ၸင်ႇႁဵတ်းႁႂ်ႈႁူဝ်ၼႃႈၸီႉသင်ႇႁၢမ်ႈၵုၼ်ႇၸၼ်ႇ ဢမ်ႇႁႂ်ႈၵႂႃႇၶဝ်ႈႁူမ်ႈထႅင်ႈ။ ၵူၺ်းၵႃႈ သိုပ်ႇၼၼ်ႉ ၸင်ႇမီးၶေႃႈၸီႉသင်ႇ ဢၼ်လွင်ႈယႂ်ႇဝႃႈ ယွၼ်းတၢင်းၸွႆႈထႅမ် ႁႂ်ႈႁိူဝ်းမိၼ်သွင်လမ်း မႃးၸွႆႈၼႂ်းပၢင်တိုၵ်း ၸိူဝ်းဢၼ်ထုၵ်ႇမွၵ်ႈယိုဝ်း။ ၽွင်းယၢမ်းၼင်ႇၼၼ် သိုၵ်းႁၢၼ်တၢင်ႇၵေႃႉၵေႃႈ လႆႈဢွၵ်ႇၵႂႃႇႁဵတ်းပုၼ်ႈၽွၼ်းၸဝ်ႈၵဝ်ႇမူတ်းယဝ်ႉ။ ႁူဝ်ၼႃႈၸင်ႇတေလႆႈဢွၵ်ႇႁဵတ်းပုၼ်ႈၽွၼ်းၼႆႉ လူၺ်ႈတူဝ်မၼ်းၵူၺ်း လႄႈ ႁႂ်ႈၵုၼ်ႇၸၼ်ႇပဵၼ်ၵူၼ်းၵမ်ႉၸွႆႈၾၢႆႇလင်။ ၶဝ်လႆႈဢွၵ်ႇသွၵ်ႈႁႃ ၸင်ႇလႆႈႁၼ်ၸုမ်းဢၼ်ထုၵ်ႇမွၵ်ႈယိုဝ်း။ ႁူဝ်ၼႃႈၸင်ႇဢဝ်ႁိူဝ်းမိၼ်လူင်းၵႂႃႇၸွႆႈ ယွၼ်ႉမၼ်းပဵၼ်ၵႄႈလွႆလႄႈ ဢမ်ႇမီးလႅင်းတႃႇတေၸႂ်ႉဢွမ်လူမ်းလႆႈ။ ၸင်ႇၸီႉသင်ႇႁႂ်ႈၵုၼ်ႇၸၼ်ႇ မိၼ်ပႂ်ႉတၢင်းၼိူဝ်သေ ပႂ်ႉႁပ်ႉၶေႃႈၸီႉသင်ႇတီႈလုမ်းပွင်ၵၢၼ်တေသင်ႇမႃး။ သိုပ်ႇၼၼ်ႉ မၼ်းၼၢင်းၸင်ႇႁၼ်မႅၼ်ႈၽူႈၶဵၼ် ဢဝ်မၢၵ်ႇယိုဝ်းသႂ်ႇႁူဝ်ၼႃႈ။ မၼ်းၼၢင်းၶတ်းၸႂ်လၢတ်ႈဢွမ်လူမ်းၵႂႃႇႁႃ ၵူၺ်းၵႃႈၵပ်းသိုပ်ႇဢမ်ႇလႆႈ ၸင်ႇႁဵတ်းႁႂ်ႈႁိူဝ်းမိၼ်ႁူဝ်ၼႃႈထုၵ်ႇၺႃးယိုဝ်းသေ တူၵ်းလူင်းၵႂႃႇ။ ၾၢႆႇတၢင်းလုမ်းပွင်ၵၢၼ် ၸင်ႇဢွၵ်ႇၶေႃႈၸီႉသင်ႇႁႂ်ႈမၼ်းၼၢင်းထွႆဢွၵ်ႇမႃးၵမ်းလဵဝ်။ ၵူၺ်းၵႃႈ မၼ်းၼၢင်းမၼ်ႈၸႂ်ဝႃႈ မၼ်းၼၢင်းၸၢင်ႈၸွႆႈႁူဝ်ၼႃႈဢွၵ်ႇမႃးလႆႈၼႆသေ မၼ်းၼၢင်းၸင်ႇလႆႈဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ လဵပ်ႈၵႂႃႇတၢင်းလင်ၽူႈၶဵၼ်ယဝ်ႉ ယိုဝ်းသႂ်ႇၽူႈၶဵၼ်။ သိုပ်ႇၼၼ်ႉ မၼ်းၼၢင်းၵေႃႈ ဢဝ်ၶိူင်ႈလူင်းၵိုတ်းသေ ၼႅတ်ႈလႅၼ်ႈၵႂႃႇၸွႆႈႁူဝ်ၼႃႈ ဢၼ်ၶမ်ယူႇဝႆႉၼႂ်းသၢၵ်ႈႁိူဝ်းမိၼ်တူၵ်းၼၼ်ႉ ဢဝ်မႃးၶိုၼ်ႈႁိူဝ်းမိၼ်မၼ်းၼၢင်းယဝ်ႉ ၼႅတ်ႈဢွၵ်ႇယၢၼ်တီႈၼၼ်ႈ။ ၽွင်းယၢမ်းၼၼ်ႉ ၽူႈၶဵၼ်ၸင်ႇယိုဝ်းမၢၵ်ႇမိတ်ႈသၢႆးမႃးသႂ်ႇၶဝ်။ ၸိူင်းႁဝ်းၵေႃႈ တတ်းမႃးတီႈလုမ်းပွင်ၵၢၼ် ၸုမ်းၶဝ်ၵပ်းသိုပ်ႇၵုၼ်ႇၸၼ်ႇဢမ်ႇလႆႈသေဢိတ်း လႅင်းမၼ်းၶၢတ်ႇၵႂႃႇႁိုင်ထိုင် 10 မိၼိတ်ႉ။ ၽိူဝ်ႇယူႇထႅင်ႈၵမ်းၼိုင်ႈ လႅင်းမၼ်းၸင်ႇပေႃႇဢွၵ်ႇမႃးၶိုၼ်း။ ၵုၼ်ႇၸၼ်ႇပွၵ်ႈမႃးတီႈလုမ်းပွင်ၵၢၼ်ၼင်ႇလွတ်ႈၽေး။ ၵေႃႉပဵၼ်ႁူဝ်ၼႃႈ မီးလွင်ႈဢိုၵ်ႉၼိုၵ်ႉၸႂ်လႄႈ ယွမ်းႁပ်ႉလွင်ႈႁတ်းႁၢၼ်မၼ်းၼၢင်းတႄႉတႄႉ။ ႁူဝ်ၼႃႈလႆႈယိပ်းမိုဝ်းမၼ်းၼၢင်းမႃးသေ တႃႇတေၸၢမ်းႁႅင်း။ ႁူဝ်ၼႃႈယွမ်းႁပ်ႉလႄႈ ၼႄႁႂ်ႈႁၼ်ဝႃႈ ၽူႈယိင်းၵေႃႈမီးလွင်ႈၵတ်ႉၶႅၼ်ႇ ဢမ်ႇယွမ်းၽူႈၸၢႆးဝႃႈၼႆ။ သိုပ်ႇၼၼ်ႉ မၼ်းၼၢင်းၵေႃႈပႆဢွၵ်ႇမႃးတၢင်းၼွၵ်ႈ။ သိုၵ်းႁၢၼ်ၵူႈၵေႃႉ တူပ်းမိုဝ်းပၼ်မၼ်းၼၢင်း လႄႈ ယွမ်းႁပ်ႉမၼ်းၼၢင်းၼင်ႇတဵမ်ဢူၵ်းတဵမ်ၸႂ်။ ႁူမ်ႈထိုင်ၵေႃႉပဵၼ်ပီႈဢၢႆႈၵေႃႈ လႆႈမႃးပၼ်လွင်ႈၼပ်ႉယမ်မၼ်းၼၢင်း လႄႈ လွင်ႈလဝ်ႈၸိူင်းႁဝ်းၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈၶႃႈ။ တႆးၵေႃႉႁဝ်းၶဝ် လႆႈထွမ်ႇငိၼ်းၸိူင်းႁူဝ်ၼႆႉယဝ်ႉ ပဵၼ်ၸိူင်ႉႁိုဝ်ဝႆႉၽွင်ႈ ယႃႇလိုမ်းပၼ်ၶွမ်ႇမႅၼ်ႉ ဢုပ်ႇလၢတ်ႈပၼ်တၢင်းႁၼ်ထိုင်ၵၼ်ၶဝ်ႈမႃးၶႃႈၼႃ။ ပေႃးလႆႈၸႂ်ယူႇၼႆၸိုင် ယႃႇလိုမ်းၼဵၵ်းလၢႆႉ ပၼ်ႁႅင်းၸႂ်ပၼ်ၵၼ်ၽွင်ႈၶႃႈၼႃ။ သင်ၵေႃႉလႂ်ၼဵၵ်းဝႆႉပၼ်မိူဝ်ႈတႄႇမၼ်းယဝ်ႉတႄႉ ဢမ်ႇၼဵၵ်းထႅင်ႈၵေႃႈလႆႈယဝ်ႉၶႃႈ။ ၶႃႈႁဝ်းၵဵင်ႇၸႂ်ၼႃႇၶႃႈ။ ပုၼ်ႈတႃႇၶႃႈႁဝ်းတႄႉ ပဵၼ်ဢၼ်လီဢီးလူၵုၼ်ႇၸၼ်ႇတႄႉၶႃႈ။ မၼ်းၶမ်ၸႂ်လွင်ႈတီႈဝႃႈ ဢမ်ႇမီးႁွင်ႈၼမ်ႉၽူႈယိင်း ဢမ်ႇမီးႁွင်ႈလၢႆႈၶူဝ်း ဢမ်ႇႁႂ်ႈၽူႈယိင်းၽိုၵ်း ယဝ်ႉတေပိုတ်ႇႁပ်ႉၽူႈယိင်းႁဵတ်းသင်ၼေႃ။ လိူဝ်သေၵုၼ်ႇၸၼ်ႇယဝ်ႉ ထႅင်ႈၵေႃႉၼိုင်ႈ ဢၼ်ၵျႃႉၶႅၼ်ႇႁတ်းႁၢၼ်တီႈသုတ်းတႄႉ ပဵၼ်ပေႃႈၵုၼ်ႇၸၼ်ႇၶႃႈ။ တီႈပဵၼ်ၽူႈၸၢႆး ဢၼ်ဝႆႉၽူႈယိင်း ၽူႈၸၢႆးမီးလွင်ႈၽဵင်ႇပဵင်းၵၼ် ၸွႆႈၵမ်ႉထႅမ်ၵုၼ်ႇၸၼ်ႇ ၵူႈၸိူဝ်ႉၵူႈလွင်ႈ လႆႈဝႃႈပဵၼ်ပေႃႈတီႈလီတႄႉတႄႉၶႃႈ။ မုင်ႈမွင်းလွင်ႈလဝ်ႈၸိူင်းႁူဝ်ၼႃႈထႅင်ႈ ယႃႇလိုမ်းၼဵၵ်းဝႆႉပၼ် သပ်ႉသၶရၢႆႉ လႄႈ ႁိင်ႇပွင်ႇလႅင်းၼၼ်ႉဝႆႉၶႃႈၼႃ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ၼပ်ႉယမ်ထိုင်ၵူႈၵေႃႉသေ မႂ်ႇသုင်ၶႃႈ။